မႂ်ႇသုင် ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇ သျၢၼ်းမီႇတီႇယႃႇၶဝ် တင်းသဵင်ႈ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈၺႃး ၼႂ်းဝၼ်းထီႉ 19 လိူၼ်ထူၼ်ႈ 2 2026 ၼႆၶႃႈဢေႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ပိုၼ်ၽၢဝ်ႇ ယိုတ်းသိမ်းၵုမ်းၵမ်လႆႈ ငဝ်ႈငုၼ်းတပ်ႉသိုၵ်းပဢူဝ်း PNLA ၼႂ်းၸႄႈဝဵင်းမွၵ်ႇမႆႇ ၼႆၶႃႈၼေႃႈ၊ ပဵၼ်ငဝ်ႈငုၼ်းၵဝ်ႇၶဝ်ၼၼ်ႉၶႃႈၼႃႇ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇ ၼႆၶႃႈ။ ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ပိုၼ်ၽၢဝ်ႇလၢတ်ႈဝႃႈ ပိုတ်းယိုဝ်းၵၼ်တင်း PNLA ၶဝ်သေလႄႈ ယိုတ်းလႆႈတပ်ႉငဝ်ႈငုၼ်းၵဝ်ႇ PNLA တီႈၼႂ်းဝၢၼ်ႈပၢင်မၢၵ်ႇ ၼႂ်းၸႄႈဝဵင်းမွၵ်ႇမႆႇ ဝႃႈၼႆၶႃႈဢေႃႈ။ တႄႇၼႂ်းဝၼ်းထီႉ 1 လိူၼ်ၵျၼ်ႇၼဝႃႇရီႇၼႆႉမႃး သိုၵ်းမၢၼ်ႈတင်း ပျီႇတူႉၸိတ်ႉပဢူဝ်း PNO လုၵ်ႉတီႈဢိူင်ႇႁူဝ်ၼမ်ႉသေလႄႈ ထူဝ်းသိုၵ်းလတ်းထိူၼ်ႇ မုင်ႈၼႃႈၸူးငဝ်ႈငုၼ်းတပ်ႉသိုၵ်း PLA တၢင်းဝၢၼ်ႈပၢင်မၢၵ်ႇ ဢိူင်ႇၵၼ်ႇတူႇလူင် ဝဵင်းမွၵ်ႇမႆႇ ၸႄႈတွၼ်ႈတၢင်းၶိူဝ်းၸိုင်ႈတႆးပွတ်းၸၢၼ်း ဝႃႈၼႆၶႃႈ။ ဝၢႆးသွင်ၽၢႆႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ႁိုင်ၶၢဝ်းတၢင်းလိူၼ်ပၢႆယဝ်ႉ ၼႂ်းဝၼ်းထီႉ 17 လိူၼ်ထူၼ်ႈ 2 2026 ပျီႇတူႉၸိတ်ႉပဢူဝ်း PNO ပိုၼ်ၽၢဝ်ႇယိုတ်းၵုမ်းၵမ်လႆႈၶိုၼ်း ဝၢၼ်ႈပၢင်မၢၵ်ႇၼႆ PNO ပိုၼ်ၽၢဝ်ႇပႃးဝႆႉၼင်ႇၼႆ။ ၽူႈၶၢၼ်ပၢၵ်ႇ ပျီႇတူႉၸိတ်ႉပဢူဝ်း PNO ၶုၼ်တၢၼ်းၵျွႆႇ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ၼႂ်းၶၢဝ်းတၢင်းၸမ် 2 လိူၼ်ၼႆႉ ၸုမ်းႁဝ်းၶႃႈ ယိုတ်းလႆႈၶိုၼ်းဝၢၼ်ႈပၢင်မၢၵ်ႇ ယိုတ်းၵုမ်းၵမ်လႆႈၶိုၼ်း ၼႂ်းဝၼ်းထီႉ 13 ၼႂ်းဝၼ်းထီႉ 14 ၼႆႉ တၢင်းဝၢၼ်ႈပၢင်မၢၵ်ႇၼႆႉ ၸဵမ်မိူဝ်ႈ PNLA ၶဝ်ပႆႇမႃးယူႇၼၼ်ႉ ပဵၼ်ပိုၼ်ႉတီႈၼႃႈလိၼ်ႁဝ်းၶႃႈ တူင်ႉၼိုင်ယူႇဝႆႉၶႃႈ။ ၼႂ်းဝၼ်းထီႉ 17 ၼႆႉ ၵူၼ်းပၢႆႈၽေးသိုၵ်းၶဝ် ပွၵ်ႈမိူဝ်းႁိူၼ်းၶိုၼ်းယဝ်ႉ ဝႃႈၼႆၶႃႈဢေႃႈ။ ၽွင်းပၢင်တိုၵ်းၼၼ်ႉ သိုၵ်းမၢၼ်ႈတင်းၸုမ်းပျီႇတူႉၸိတ်ႉပဢူဝ်း PNO ထူဝ်းသိုၵ်းၶဝ်ႈၼႂ်းဝၢၼ်ႈပၢင်မၢၵ်ႇ ၽဝ်ႁိူၼ်းၵူၼ်းဝၢၼ်ႈပႃးလႄႈ ၵူၼ်းဝၢၼ်ႈဢွၼ်ၵၼ်ငိူင်ႉပၢႆႈၽေးသိုၵ်း မႆႈၵႂႃႇလၢႆလင်လႄႈ မႆႈၵႂႃႇလၢႆလင်တႄႉၵေႃႈ ဢမ်ႇလႆႈႁူႉၸွမ်းတႅတ်ႈတေႃးၼႆၶႃႈဢေႃႈ။ ၵူၼ်းၸၢႆးၼႂ်းပိုၼ်ႉတီႈ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ထႅင်ႈဝႃႈ PNO ယိုတ်းဢဝ်ငဝ်ႈငုၼ်းၵဝ်ႇ PNLA တီႈဝၢၼ်ႈပၢင်မၢၵ်ႇၼၼ်ႉ ၶဝ်ၽဝ်ပႃးႁိူၼ်းၵူၼ်းမိူင်းၶႃႈ။ ငိၼ်းဝႃႈမႆႈၵႂႃႇၼမ်ယူႇၶႃႈဢေႃႈ။ လၢႆလင်တႄႉၵေႃႈ ဢမ်ႇႁူႉၸွမ်းတႅတ်ႈတေႃးၶႃႈ။ ၵူၺ်းၵႃႈ PNLA ၶဝ်တႄႉၵေႃႈ ၶၢႆႉပၢႆႈဝႆႉႁိုင်ယဝ်ႉ တီႈၼၼ်ႈၵိုတ်းၵူၼ်းဝၢၼ်ႈဢိတ်းဢွတ်းၵူၺ်း ဝႃႈၼႆၶႃႈ။ ၵဵဝ်ႇၵပ်းလွင်ႈၽဝ်ႁိူၼ်းၵူၼ်းမိူင်းၼႂ်းပိုၼ်ႉတီႈၼႆႉသေလႄႈ ယူႇတီႈၸုမ်းပျီႇတူႉၸိတ်ႉ တွပ်ႇထဵင်လၢတ်ႈဝႆႉဝႃႈ ၸုမ်းႁဝ်းၶႃႈ ဢမ်ႇလႆႈၽဝ် ပေႃးဝႃႈပဵၼ်ပၢင်တိုၵ်းၵၼ်ၼႆ ၼႂ်းဝၢၼ်ႈၼႆႉ တိုၼ်းၸၢင်ႈမီးလွင်ႈၾႆးမႆႈယူႇၼႆၶႃႈဢေႃႈ။ တီႈၼႂ်းပၢင်တိုၵ်း သိုၵ်းပဢူဝ်းသွင်ၽၢႆႇ ပိုတ်းယိုဝ်းၵၼ်ၼႆႉ ႁဵတ်းႁႂ်ႈၵူၼ်းဝၢၼ်ႈႁၢမ်းပွႃး ဝၢၼ်ႈၼွင်ထဝ်ႈ လႄႈတင်းဝၢၼ်ႈပၢင်မၢၵ်ႇ ႁူဝ်ၵူၼ်းၸမ်ႁဵင် ငိူင်ႉပၢႆႈၽေးသိုၵ်းၵႂႃႇယူႇတၢင်းဝၢၼ်ႈၼႃးႁီး ယၢမ်းလဵဝ်ၼႆႉ လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ်လႄႈ ယႃႈယႃဝႆႉၼႆၶႃႈ။ ၵူၼ်းၸၢႆးဢႃယု 30 ပီ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ဝၢၼ်ႈၼႃးႁီးၼႆႉ ပဵၼ်ဝၢၼ်ႈဢၼ်ဢမ်ႇပေႃးမီးၵူၼ်းၵႂႃႇမႃးၵူၼ်းမႃးၶႃႈ။ ၼမ်ႉၵေႃႈႁႃယၢပ်ႇၶႃႈ၊ သဵၼ်ႈတၢင်းၵေႃႈဢမ်ႇလီၶႃႈ။ ၽွင်းပဵၼ်ပၢင်သိုၵ်းၼႆႉ ၵူၼ်းဝၢၼ်ႈပၢႆႈမႃးၼၼ်ႉ ဢမ်ႇတၼ်းလႆႈဢဝ်သင်မႃး ယွၼ်ႉပိူဝ်ႈၼၼ်လႄႈ လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ်လႄႈ ယႃႈယႃၸိူဝ်းၼႆႉၼႆၶႃႈ။ မိူဝ်ႈၼႂ်းဝၼ်းထီႉ 14 လိူၼ်ထူၼ်ႈ 2 2026 ၼၼ်ႉ သိုၵ်းမၢၼ်ႈဢၼ်ပၵ်းတပ်ႉဝႆႉတီႈၽၢႆတူၵ်းၼမ်ႉပွၼ် လမ်းယိုဝ်းၶိူင်ႈၵွင်ႈလူင်မႃး ၼႂ်းဢိူင်ႇၵၼ်ႇတူႇလူင် လၢႆလၢႆၵမ်းယူႇ ႁဵတ်းႁႂ်ႈမၢၵ်ႇသိုၵ်းမၢၼ်ႈ တူၵ်းတိူဝ်ႉၵူၼ်းပၢႆႈၽေးသိုၵ်းသွင်ၵေႃႉ ပဵၼ်လုၵ်ႈဢွၼ်ႇဢႃယု 10 ၶူပ်ႇၵေႃႉၼိုင်ႈလႄႈ ၼၢင်းယိင်းဢႃယု 40 ပီၵေႃႉၼိုင်ႈၼႆၶႃႈ။ ပူၼ်ႉမႃး မိူဝ်ႈၼႂ်းဝၼ်းထီႉ 31 လိူၼ်ထူၼ်ႈ 12 2024 ၼၼ်ႉ သိုၵ်းမၢၼ်ႈဢဝ်ၶိူင်ႈမိၼ်မႃးပွႆႇမၢၵ်ႇသႂ်ႇတီႈငဝ်ႈငုၼ်း တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA PNLO တီႈဝၢၼ်ႈပၢင်မၢၵ်ႇ ဢိူင်ႇၵၼ်ႇတူႇလူင်ဝႆႉၼၼ်ႉ ယူႇတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA လႆႈၶၢႆႉငဝ်ႈငုၼ်းဝႆႉ လႆႈႁူႉၸွမ်းၼင်ႇၼႆၼႆၶႃႈ။ ၼႂ်းဢိူင်ႇၵၼ်ႇတူႇလူင်ၼၼ်ႉ ၶွင်ႇသီႇၶိုၼ်းၸိုင်ႈတႆး RCSS လႄႈတင်းသိုၵ်းပဢူဝ်း PNLA ၶဝ် ယူႇသဝ်းတူင်ႉၼိုင်ဝႆႉၼႆၶႃႈ။ မီးၶၢဝ်ႇလိုဝ်းဢွၵ်ႇမႃးဝႃႈ တပ်ႉသိုၵ်းမၢၼ်ႈၼႆႉ လုၵ်ႉတၢင်းၵၼ်ႇတူႇလူင် ၸႄႈဝဵင်းမွၵ်ႇမႆႇ ဢၢၼ်းတေထူဝ်းသိုၵ်းၶဝ်ႈထိုင် ဝဵင်းသျႃးတေႃး မိူင်းယၢင်းလႅင် ၶၢမ်ႈၼမ်ႉၶူင်းသေလႄႈ ႁႂ်ႈၵုမ်းၵမ်လႆႈၶိုၼ်း ထိုင်တီႈလႅၼ်လိၼ်ယၢင်းလႅင် မိူင်းထႆး ဝႃႈၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ။ တၢင်းၽၢႆႇပျီႇတူႉၸိတ်ႉပဢူဝ်း PNO ၼႆၶႃႈ ပိုၼ်ၽၢဝ်ႇဝႃႈ ယိုတ်းသိမ်းလႆႈငဝ်ႈငုၼ်းၵဝ်ႇ PNLA ၶဝ် တီႈၼႂ်းၸႄႈဝဵင်းမွၵ်ႇမႆႇၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၵူၼ်းၼုမ်ႇမိူင်းထႆးၼႆၶႃႈၼေႃႈ ၸပ်း HIV ၼမ်မႃးႁႅင်းၼႆၶႃႈ။ ၼႂ်းဝၼ်းထီႉ 17 လိူၼ်ၾႅပ်ႇဝႃႇရီႇ 2026 ၼႆႉ ၶၢဝ်ႇထႆးပၢင်ၵွၵ်ႇၽူတ်ႉ ႁၢႆးငၢၼ်းၵႂႃႇဝႃႈ ၵူၼ်းၼုမ်ႇမိူင်းထႆး ၸပ်းတၢင်းပဵၼ် HIV ၼမ်ၶိုၼ်ႈမႃးႁႅင်းၼႆၶႃႈ။ ၸွမ်းၼင်ႇၶေႃႈမုၼ်း တီႈႁွင်ႈၵၢၼ်ၽွင်းလူင် ၽၢႆႇပၢႆးယူႇလီၵူၼ်းမိူင်း မိူင်းထႆးလႄႈ ႁွင်ႈၵၢၼ်ၽွင်းလူင် ၽၢႆႇၵုမ်းတၢင်းပဵၼ်ၶဝ် တႅမ်ႈမၢႆဝႆႉၼၼ်ႉ မိူဝ်ႈပီၵၢႆၼႆႉ ၵူၼ်းတိတ်းၸပ်းတၢင်းပဵၼ်ၸိူဝ်ႉမႅင်းတၢင်းပဵၼ် HIV ၵူၼ်းမႂ်ႇတူဝ်ႈမိူင်းထႆးပတ်းပိုၼ်ႉၼႆႉ တေမီးၵႂႃႇ 13,357 ၵေႃႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ယၢမ်းလဵဝ်ၼႆႉ တီႈၼႂ်းမိူင်းထႆး ၵူၼ်းမီးမူင်ႈမႅင်းတၢင်းပဵၼ် HIV ႁူမ်ႈတင်းသဵင်ႈ တေမီးၵႂႃႇ 547,556 ၵေႃႉ ဝႃႈၼႆၶႃႈ။ ၽူႈမီးပုၼ်ႈၽွၼ်း ၽၢႆႇပၢႆးယူႇလီ လၢတ်ႈဝႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် HIV ၼႆႉ ၵူၼ်းမႂ်ႇ 35% ၼႆႉ ပဵၼ်ၵူၼ်းၼုမ်ႇ ၼႂ်းၵႄႈ 15 ပီ ထိုင် 24 ပီ ၼႆၶႃႈ။ ၵူၼ်းတိတ်းၸပ်းမူင်ႈမႅင်းတၢင်းပဵၼ် HIV ၼႆႉ 90% ၼႆႉသမ်ႉ ပဵၼ်ၵူၼ်းၸိူဝ်းႁူမ်ႈၵၼ်မႃးၸွမ်းၵၼ် လူၺ်ႈဢမ်ႇၸႂ်ႈတိုဝ်းထူင်ယၢင်ႁႄႉၵင်ႈ ၼႆၶႃႈဢေႃႈ။ ၼႂ်းၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် HIV ၼႆႉ ၵူၼ်းမႂ်ႇတူဝ်ႈမိူင်းထႆးပတ်းပိုၼ်ႉၼၼ်ႉ တႃႇသၢမ်ပုၼ်ႈၼိုင်ႈပုၼ်ႈပၢႆၼႆႉ ပဵၼ်သႅၼ်းၵူၼ်းၼုမ်ႇၼႆၶႃႈ။ ဝဵင်းၵဵင်းမႂ်ႇၼႆႉ ၶဝ်ႈပႃးဝႆႉၼႂ်းသဵၼ်ႈသၢႆမၢႆ ဝဵင်းဢၼ်မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် HIV ၼမ်ႁႅင်းဝဵင်းၼိုင်ႈ။ တႄႇၼႂ်းလိူၼ်ဢွၵ်ႇထူဝ်ႇပႃႇ ပီ 2025 တေႃႇမႃးထိုင် လိူၼ်ၵျၼ်ႇဝႃႇရီႇ ၼႂ်းပီ 2026 ၶၢဝ်းတၢင်းႁိမ်းၸမ် 4 လိူၼ်ၼႆႉ ၵူၼ်းၸပ်းတၢင်းပဵၼ် HIV တီႈဝဵင်းၵဵင်းမႂ်ႇ မီးဝႆႉ 173 ၵေႃႉ။ ၼႂ်း 1 လိူၼ်ၼႆႉ ၵူၼ်းတိတ်းၸပ်းမူင်ႈမႅင်း HIV တေမီးယူႇမွၵ်ႈ 44 ၵေႃႉၼႆၶႃႈ။ လိူဝ်သေမူင်ႈမႅင်းတၢင်းပဵၼ် HIV ယဝ်ႉ ၵူၼ်းတိတ်းၸပ်းတၢင်းပဵၼ်တၢင်ႇမဵဝ်း ဢၼ်လုၵ်ႉမႃးတီႈလွင်ႈႁူမ်ႈၵႃႇမ ၸွမ်းၵၼ်ၼၼ်ႉၵေႃႈ တိူဝ်းၼမ်ၶိုၼ်ႈမႃးဝႃႈၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈဝႃႈ ၵူၼ်းၼုမ်ႇမိူင်းထႆးၸပ်း HIV ၼမ်မႃးႁႅင်းတႄႉတႄႉၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ႁိုင်ၽၢၵ်ႇလိူၼ်ပၢႆယဝ်ႉ သိုၵ်းၵူဝ်းၵၢင်ႉပႆႇယွမ်းပွႆႇပၼ်ၵူၼ်းမိူင်းဝၢၼ်ႈၸေႈ တႃႇႁႃႈၵေႃႉၼႆၶႃႈ။ ယွၼ်ႉပၼ်ႁႃၵၢၼ်ၶုတ်းၶမ်းၼႂ်းဢိူင်ႇဝၢၼ်ႈၸေႈ ထုင်ႉၼမ်ႉပွင်ႇ ၸႄႈဝဵင်းလႃႈသဵဝ်ႈသေလႄႈ သိုၵ်းၵူဝ်းၵၢင်ႉ တီႉၺွပ်းဢဝ်ၵူၼ်းမိူင်းၵႂႃႇၵုမ်းၶင်တူဝ်ဝႆႉ တီႈဝဵင်းသႅၼ်ဝီ ႁိုင်ၽၢၵ်ႇလိူၼ်ပၢႆယဝ်ႉၵေႃႈ ပႆႇယွမ်းပွႆႇတူဝ်ဢွၵ်ႇမႃးပၼ်ၶိုၼ်းၼႆ။ မိူဝ်ႈၼႂ်းဝၼ်းထီႉ 9 လိူၼ်ၾႅပ်ႇဝႃႇရီႇၼႆႉ သိုၵ်းၵူဝ်းၵၢင်ႉပွႆႇမႃးပၼ်ၶိုၼ်း ၵူၼ်းမိူင်းဝၢၼ်ႈၸေႈ သီႇၵေႃႉသေတႃႉ ၽၢႆႇသိုၵ်းၵူဝ်းၵၢင်ႉ မၢပ်ႇၼႄဝႃႈ ၵူၼ်းမိူင်းႁႃႈၵေႃႉ ၸိူဝ်းၵိုတ်းဝႆႉၼႆႉ ၶဝ်ပႃးၼႂ်းၵၢၼ်ဢွၼ်ႁူဝ် ႁႂ်ႈၵူၼ်းဝၢၼ်ႈလုၵ်ႉၶိုၼ်ႈသၢၼ်ၶတ်းၼႆလႄႈ သိုပ်ႇၵုမ်းၶင်ဝႆႉယူႇ။ ၵူၼ်းဝၢၼ်ႈၸေႈလၢတ်ႈၼႄၼင်ႇၼႆ။ ၵူၼ်းမိူင်းဝၢၼ်ႈၸေႈ ထုင်ႉၼမ်ႉပွင်ႇ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ဢၼ်တေထၢင်ႇထိူမ်ယူႇမိူဝ်ႈလဵဝ်ၼႆႉ ယွၼ်ႉသင်လႄႈ ၶဝ်ပႆႇယွမ်းပွႆႇဢွၵ်ႇမႃးၼၼ်ႉၶႃႈယဝ်ႉ။ ၵူၼ်းၸိူဝ်းလွတ်ႈမႃးသီႇၵေႃႉၼႆႉၵေႃႈ ၺႃးႁႅမ်တင်းသီႇၵေႃႉၶႃႈၼႃႇ။ ၵူၼ်းၸိူဝ်းၵိုတ်းဝႆႉႁႃႈၵေႃႉၼၼ်ႉ ယိင်ႈၶႅၼ်းတေၺႃးႁႅမ်မွၵ်ႈၵႃႈႁိုဝ်ၼႆၶႃႈ။ ၼင်ႇႁိုဝ်ၵူၼ်းမိူင်းဝၢၼ်ႈၸေႈ တေလႆႈဢွၵ်ႇၶွၵ်ႈမႃးၼၼ်ႉၵေႃႈ ၸုမ်းၵူၼ်းၼုမ်ႇလႄႈ ၸိူဝ်းႁဵတ်းၵၢၼ်တူင်ႉၼိုင် ၵၢၼ်တူင်ႇဝူင်းၵူၼ်းတႆး ၼႂ်းမိူင်းၼွၵ်ႈမိူင်း ႁူမ်ႈၵၼ်ဢွၵ်ႇတိုၵ်းသၢၼ်ၶတ်း တေႃႇၸုမ်းသိုၵ်းၵူဝ်းၵၢင်ႉ ၵမ်းသိုဝ်ႈလႄႈ တုၵ်းယွၼ်းဝႆႉတီႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ဝႆႉ ႁႂ်ႈဝႆႉၼမ်ႉၼၵ်းလွင်ႈၼႆႉသေလႄႈ ၸွႆႈထႅမ်ပၼ်ၵူၼ်းမိူင်းၼႆယူႇၶႃႈ။ ၵဵဝ်ႇၵပ်းလွင်ႈတႃႇယူႇၵၢင် ၸွႆႈထႅမ်ၵူၼ်းမိူင်းဝၢၼ်ႈၸေႈ ထုင်ႉၼမ်ႉပွင်ႇ ထႅင်ႈႁႃႈၵေႃႉ ၸိူဝ်းၵိုတ်းၶမ်ယူႇၼႂ်းၶွၵ်ႈၶင် ၸုမ်းသိုၵ်းၵူဝ်းၵၢင်ႉ တီႈဝဵင်းလႃႈသဵဝ်ႈၼၼ်ႉၵေႃႈ ၽၢႆႇ SSPP ယၢမ်ႈတွပ်ႇလၢတ်ႈဝႆႉတီႈၸုမ်းၶၢဝ်ႇၽူႈတွႆႇႁွၵ်ႈၶဝ်ဝႃႈ သူင်ႇလိၵ်ႈယိုၼ်ႈထိုင်ၸူး ၸုမ်းသိုၵ်းၵူဝ်းၵၢင်ႉ ႁႂ်ႈပွႆႇပၼ်ၶဝ် ႁႂ်ႈပွႆႇပၼ်ၵူၼ်းမိူင်း ၶၼ်ၶၼ်ဝႆးဝႆးယူႇၼႆသေတႃႉ တႃႇလႆႈႁူႉလွင်ႈၶိုပ်ႈၼႃႈၼၼ်ႉ ၸုမ်းသိုဝ်ႇၶၢဝ်ႇၽူႈတွႆႇႁွၵ်ႈ ၶတ်းၸႂ်ၵပ်းသိုပ်ႇၸူး ၽူႈၶၢၼ်ပၢၵ်ႇ SSPP ထႅင်ႈယူႇၵေႃႈ ဢမ်ႇႁပ်ႉၶူၼ်းၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 16 လိူၼ်ထူၼ်ႈ 2 2026 ၼႆႉဝႃႈ ၵူၼ်းမိူင်းၵွၼ်ႇယူႇဝႆႉၼႂ်းပိုၼ်ႉတီႈသေ ၶတ်းၸႂ်ၸွႆႈထႅမ်ၵူၼ်းမိူင်းဝၢၼ်ႈၸေႈယူႇၼၼ်ႉ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႃႈ ၵူၼ်းဝၢၼ်ႈႁႃႈၵေႃႉ ဢၼ်ၵိုတ်းဝႆႉၼႂ်းၶွၵ်ႈၶင် တီႈသႅၼ်ဝီၼႆႉ တိုၵ်ႉယူႇလွတ်ႈမီးသၢႆၸႂ်ယူႇၼႆၶႃႈဢေႃႈ။ မေးၼၢင်းၶဝ်ၵႂႃႇယွၼ်းတၢင်းၸွႆႈထႅမ် လၢတ်ႈတီႈသိုၵ်းၵူဝ်းၵၢင်ႉၶဝ် ႁႂ်ႈပွႆႇပၼ်ၼႆႁေ ၶဝ်လႆႈၶဝ်ႈၵႂႃႇႁၼ်ၵႂႃႇၺႃး ၵူၼ်းႁႃႈၵေႃႉၼၼ်ႉမႃးယူႇၶႃႈ။ ၽၢႆႇသိုၵ်းၵူဝ်းၵၢင်ႉၶဝ်တွပ်ႇမႃးဝႃႈ တေပွႆႇပၼ်ယူႇ မိူဝ်ႈလဵဝ် ပႆႇထိုင်ၶၢဝ်းယၢမ်းမၼ်းၼႆၶႃႈဢေႃႈ။ ယွၼ်ႉပိူဝ်ႈသိုၵ်းၵူဝ်းၵၢင်ႉ တီႉၺွပ်းၵူၼ်းဝၢၼ်ႈ ယိုတ်းၶွၵ်ႈဝႆႉ ႁိုင်ၽၢၵ်ႇလိူၼ်ပၢႆယဝ်ႉလႄႈ ၸုမ်းၵူၼ်းၼုမ်ႇတႆး တင်းၸုမ်းတူင်ႉၼိုင်တိုၼ်ႇသၢၼ် ႁဵတ်းသၢင်ႈၼႃႈၵၢၼ်တူင်ႇဝူင်းၵူၼ်းတႆးၼႂ်းပိုၼ်ႉတီႈ ႁူမ်ႈၵၼ်ဢွၵ်ႇလိၵ်ႈပိုၼ်ၽၢဝ်ႇ မိူဝ်ႈၼႂ်းဝၼ်းထီႉ 14 လိူၼ်ထူၼ်ႈ 2 2026 ၼၼ်ႉဝႃႈ ၵၢၼ်တီႈသိုၵ်းၵူဝ်းၵၢင်ႉ တီႉၺွပ်းဢဝ်ၵူၼ်းမိူင်းၵႂႃႇပေႃႉထုပ်ႉ ၺွပ်းယိုတ်းၶွၵ်ႈၼႆႉ တိုၼ်းဢမ်ႇႁၼ်လီၸွမ်းလႄႈ ဢမ်ႇယွမ်းႁပ်ႉလႆႈလႃးလႃး။ ဢႃႇၼႃႇသုင်သုတ်းၼႂ်းပိုၼ်ႉတီႈမိူင်းတႆးၼႆႉ တေမီးၼႂ်းမိုဝ်းၵူၼ်းမိူင်းတႆးၵူၺ်း။ ၵွပ်ႈပိူဝ်ႈၼၼ်လႄႈ တေလႆႈဝူၼ်ႉၶပ်ႉၼပ်ႉသွၼ်ႇ တႃႇသၢင်ႈ တႃႇယူႇလွင်ႈႁူမ်ႇလူမ်ႈၵႂႃႇၸွမ်းၵၼ် ၵတ်းၵတ်းယဵၼ်ယဵၼ် မိူဝ်းၼႃႈသေလႄႈ တုၵ်းယွၼ်းႁႂ်ႈပွႆႇပၼ်ၵူၼ်းဝၢၼ်ႈၸေႈ ဢၼ်ၵိုတ်းယူႇဝႆႉထႅင်ႈႁႃႈၵေႃႉၼၼ်ႉ ၶၼ်ၶၼ်ဝႆးဝႆး ဝႃႈၼႆၶႃႈ။ သင်ၽၢႆႇၸုမ်းသိုၵ်းၵူဝ်းၵၢင်ႉ ဢမ်ႇယွမ်းပွႆႇမႃးပၼ် ၵူၼ်းမိူင်းဝၢၼ်ႈၸေႈႁႃႈၵေႃႉၼၼ်ႉၸိုင် ဢမ်ႇၼၼ် ၵူၼ်းမိူင်းႁႃႈၵေႃႉၼၼ်ႉ ပဵၼ်ၵႂႃႇ လွင်ႈၸိူဝ်းဢမ်ႇထုၵ်ႇလီပဵၼ်လႄႈ ဢမ်ႇထၢင်ႇထိူမ်သေလႄႈ ပဵၼ်ၵႂႃႇသေလွင်ႈလွင်ႈၸိုင် ဝၢႆးလင်မႃး မႆႈၸႂ်ၵူဝ်လႆႈထိုင်ၵႂႃႇၸၼ်ႉ ပၼ်ႁႃၸၢဝ်းၶိူဝ်းၼၼ်ႉၼႆ ၸုမ်းၵူၼ်းၼုမ်ႇတႆး ၼႂ်းမိူင်းၼွၵ်ႈမိူင်း 11 ၸုမ်း ႁူမ်ႈၵၼ်ပိုၼ်ၽၢဝ်ႇဢွၵ်ႇပႃးဝႆႉၼင်ႇၼႆ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ။ တၢင်းၽၢႆႇသိုၵ်းၵူဝ်းၵၢင်ႉ ၺွပ်းၵူၼ်းမိူင်းၵႂႃႇ ႁိုင်ၽၢၵ်ႇလိူၼ်ပၢႆယဝ်ႉ ပႆႇပွႆႇပၼ်ၶိုၼ်းၼႆၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ဢေႃႈ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸၢႆးၵေႃႈလႆႈ မႂ်ႇသုင်ၶႃႈ။